ပဵၼ်ႁိုဝ်ၽွင်ႈၶႃႈ ပႆမႃးထိုင်ၼႆႉၼႆႉ ပဵၼ်ႁိုဝ်။ တူၺ်းၼႃႈ တူၺ်းၼႃႈ လဵဝ်ၵေႃႈ ၵူၼ်းၶိုၼ်ႈလွႆၶႃႈ ဝၼ်းၼႆႉ ၶိဝ်းၶိဝ်း။ ဢေႃႈၶႃႈ ၸိူဝ်းဢၼ်ႁၼ်ယူႇၼႆႉၵေႃႈ ပဵၼ်လုၵ်ႈဢွၼ်ႇၼိူဝ်လွႆၶႃႈၼေႃႈ။ ဢၼ်ႁဝ်းၶႃႈ ၸဝ်ႈၶူးၸေႃးတိ ဢၼ်ႁဝ်းၶႃႈ လုၵ်ႈႁဵၼ်းၵျွင်းယၢင်းၽူးလႄႈ မီးၸဝ်ႈၶူးၸေႃးတိၵ ဢွၼ်ႁူဝ်သေ ဢဝ်တၢင်းၵိၼ်ၶိုၼ်ႈမႃးပၼ်ၶဝ်ၼေႃႈ မႃးၸႅၵ်ႇ ယဝ်ႉၵေႃႈ မႃးလဵပ်ႈႁဵၼ်းတူၺ်းဝႃႈ တီႈၼိူဝ်လွႆၵူၺ်းၼႆႉ ၶဝ်ဢဝ်ယူႇၶဝ်ၵိၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၸိူဝ်းဢၼ်ႁၼ်ယူႇၼႆႉၵေႃႈ ပဵၼ်ၶေႃႈသဵမ် ၼမ်ႉမၼ်း ၼမ်ႉၼူမ်း ယဝ်ႉၵေႃႈ ၶဝ်ႈမုၼ်းၵမ်ႈၽွင်ႈ ဢၼ်ဢဝ်မႃးလူႇဝႆႉတီႈၼႂ်းဝၢၼ်ႈၼႆႉၶႃႈၼေႃႈ။ ၼိူဝ်ၵူၺ်း မီးဝႆႉတီႈၼိူဝ်လွႆ တၢင်းၵဵင်းတုင်ၼႆႉၶႃႈၼေႃႈ။ ပဵၼ်ဝၢၼ်ႈဢွၼ်ႇ ႁင်းမၼ်းၶေႃၶေႃ တိုၵ်ႉပဵၼ်သၽႃႇဝ ၵူႈမဵဝ်းမဵဝ်းဝႆႉ ပဵၼ်ၸဝ်ႈၶူးၸေႃးတိၵလႄႈ ဢိၵ်ႇတင်းလုၵ်ႈဢွၼ်ႇႁူင်းႁဵၼ်း ၵျွင်းယၢင်းပူး လႆႈဢွၼ်ၵၼ် ၸူႉငိုၼ်းႁႄ လႄႈၵေႃႈ သိုဝ်ႉမႃးဝႆႉလူႇတၢၼ်းၶဝ်ၶႃႈၼေႃႈ။ ပဵၼ်ၶေႃႈသဵမ် ၼမ်ႉမၼ်း လႄႈယဝ်ႉၵေႃႈ ၼမ်ႉၼူမ်း ၸိူဝ်းၼႆႉၶႃႈ။ ႁိူၼ်းဢၼ်ႁၼ်ယူႇမိူဝ်ႈလဵဝ်ၼႆႉၵေႃႈ တေပဵၼ်ႁိူၼ်းပီႈၼွင်ႉဢီႇၵူၺ်းၼႆႉၶႃႈၼေႃႈ။ ယူႇၼိူဝ်လွႆၼႆႉတႄႉ ၶႂ်ႈဝႃႈတတ်းၶၢတ်ႇၸၢၵ်ႇလူၵ်ႈၽၢႆးၼွၵ်ႈၵမ်းလဵဝ်ၶႃႈၼေႃႈ။ ၶဝ်တေၼုင်ႈၶူဝ်းၶဝ်ႁႄ ယဝ်ႉၵေႃႈ ၶဝ်တေပေႃးမိူၼ်ပိူၼ်ႈ ၶဝ်ပႆႇယွမ်းႁပ်ႉလူၵ်ႈတၢင်းၽၢႆးၼွၵ်ႈၼႆႉၶႃႈၼေႃႈ။ ၼႆႉ ၶူဝ်းၵေႃႈတေပဵၼ်ၶူဝ်းၶဝ်ႁဵတ်း ၶူဝ်းႁဵတ်းဢဝ်ၼုင်ႈႁႅင်းၵူၺ်းၶဝ်။ ႁိူၼ်းၶဝ်ၵေႃႈယူႇၸွမ်းၵၼ်လၢႆၵေႃႉၶႃႈၼႃႇ။ 1 ပီၼႆႉ ၶႂ်ႈဝႃႈၶဝ်တေမီးၶၢဝ်းယၢမ်းတၼ်းၶႃႈၵႃႈႁိုဝ်ၶႃႈၼႃႇ။ တူၺ်းတူၺ်းၵေႃႈ ၵမ်းလူဝ်ႇမုင်းၶႃးဝႃႈ လူဝ်ႇလွမ်ႉႁူဝ်ႉဝႃႈ ႁႃၽိုၼ်းဝႃႈ ၸိူင်ႉၼႆၵေႃႈ ၸိူင်ႉၼႆၶႃႈၼေႃႈ။ တၢင်းၼႃႈပုၼ်ႉ တၢင်းၼႃႈပုၼ်ႉသမ်ႉ တေပဵၼ်ၼႂ်းမိူင်း တူဝ်မိူင်းၵဵင်းတုင်ၼႆႉၶႃႈၼေႃႈ။ ဢၼ်ၼႆႉၶဝ်ယူႇဝႆႉၼိူဝ်လွႆ ၶဝ်ယူႇတၢင်းၼိူဝ်ၼႆႉၵေႃႈ ႁၼ်မူတ်းၶႃႈၼႃႇ။ ၼႆႉသမ်ႉပဵၼ်ပီႈၼွင်ႉယၢင်းပူးၶဝ်ၶႃႈဝႃႈ ၶိုၼ်ႈမႃးၼိူဝ်လွႆ မႃးၵူမ်ႈၼႃႈၵၼ်ဢိတ်းၼိုင်ႈၶႃႈၼႃႇ။ တႄႉလႃႈ ၵူၼ်းမႃးတူၵ်းလိုၼ်း ၵူၼ်းလူင်တၢင်း ႁိုဝ် ၵူၼ်းမႃးတူၵ်းလိုၼ်းၼႆႉၼႃႇ ၵႂၢင်တၢင်းၼႆႉ ၽႂ်ၸူဝ်း ၽႂ်ၵႂၢင်။ ႁႃး။ ၽႂ်ၵူၼ်းၸူဝ်းၵွင်တၢင်း။ ႁဵတ်းသင်လႄႈ ႁဵတ်းသင်လႄႈၵွင်တၢင်း။ တၢင်းၼမ်ၼႆႉၼႃႇ။ တၢင်းၼမ်။ တၢင်းၼမ်ၼႃႇလႄႈ။ ၵေႃႈပီၵၢႆမႃးဢိူဝ်ႈ မႃးလၢႆပီဢိူဝ်ႈ။ ၼႆႉၵေႃႈပီၵၢႆ။ မီးၶဝ်သၢမ်ၵေႃႉ ၵူၼ်းမႂ်ႇ။ ယႃႇပဵၼ်ၸိုဝ်ႈ ၶိုၼ်ႈလွႆပဵၼ်ၸိုဝ်ႈ။ သဵင်ႁႆႈသဵင်ႁေႃႈ မီးမူတ်းၸိုဝ်ႈ။ ႁဵတ်းသင်ၵေႃႈ။ သဵင်ႁႆႈသဵင်ႁေႃႈ မီးမူတ်း။ ႁႆႈဝႃႈၼႆၼေႃႈ။ ၵၢၼ်လွႆလႄႈႁႆႈၼေႃႈ။ တူၺ်းၼႃႈၼေႃႈ တူၺ်းၼႃႈၼေႃႈ။ တူၺ်း။ I'm celebrating my liberation. I'm moving strong, I'll get it done. I'm alright. Might be shaken but not stirred. ၵူၼ်းႁိူၼ်းၶဝ်ဢႃႈ တႄႉၶႃႈလႄႈ ၼင်ႈၼႆ ပေႃးဢမ်ႇႁူႉတူဝ် ၶိင်းၼႆႉၼႆ။ သွင်ၵေႃႉၼႆႉ ၼၢႆပိူၼ်ႈၼေႃႈၶႃႈ၊ ပေႃးဢၼ်ၽူႈလၵ်ႉၽူႈၸူၼ်ဝႃႈ မၼ်းပေႃးၶႂ်ႈဝႃႈ ၶႃႈႁႆႈၶႃႈၼႆႉ ၵေႃႉၼႆႉ ႁႆႈယင်းၼႆပိူၼ်ႈၼေႃႈ။